ဢေႃႈၶႃႈ ၼႆႉၶႃႈ ဢူပ်းထႅင်ႈယဝ်ႉၼႆၶႃႈၼေႃႈ။ ဢူပ်းယႃႈယႃၼႆႉၼေႃႈ ဢူပ်း 1 ဝၼ်းသွင်ပွၵ်ႈၼႆၶႃႈ။ ၵၢင်ဝၼ်းတႄႉ မၼ်းမႆႈၼႃႇၼႆလႄႈ ႁဝ်းၵေႃႈဢမ်ႇလႆႈဢူပ်းၼႆၶႃႈ။ ႁဝ်းဢမ်ႇလႆႈႁဵတ်း ၵၢင်ဝၼ်းတႄႉမႆႈၼႃႇ ၵၢင်ၼႂ် ၵၢင်ၶမ်ႈ ၵႃႈၼၼ်ႉၵူၺ်းၶႃႈ ၼႆၶႃႈ။ ဢၼ်ၼႆႉၵေႃႈ မႆႈၼႃႇယဝ်ႉ မေႃႈမၼ်းမႆႈၼႃႇယဝ်ႉၼႆလႄႈ ထွတ်ႇပလၵ်ႉၾႆးဝႆႉ ပေႃးဝႃႈ မၼ်းၵေႃႈ ဢမ်ႇပေႃးမီးဢၢႆမၼ်းယဝ်ႉ ဢမ်ႇပေႃးမႆႈယဝ်ႉၼႆၵေႃႈ ႁဝ်းၵေႃႈၶိုၼ်းသဵပ်ႇပလၵ်ႉၾႆးၶိုၼ်း ႁႂ်ႈမၼ်းမႆႈမႆႈ ႁႂ်ႈဢၢႆမၼ်းဢွၵ်ႇၼႆၶႃႈ ၼႆၶႃႈ။ ဢဝ်မေႃႈမၼ်းဝႆႉတၢင်းၼႂ်းသေ ဢဝ်ၽႃႈမႃးသုမ်ႇဝႆႉၸိူင်ႉၼႆၼႆၶႃႈၼေႃႈ။ ၼႆၶႃႈ ပဵၼ် ၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၼႆလႄႈ ဢမ်ႇမီးယႃႈယႃဢီႈသင် ၵႂႃႇႁႃႁူင်းယႃၼႆၵေႃႈ ပိူၼ်ႈဢမ်ႇႁပ်ႉ ၵူၼ်းၼမ်ၼႃႇ ပိူၼ်ႈဢမ်ႇႁပ်ႉယဝ်ႉၼႆၶႃႈၼေႃႈ။ ပိူၼ်ႈဝႃႈၵူၼ်းၼမ်ၼႃႇ မေႃၶဝ်ၵေႃႈလၢတ်ႈမဵဝ်းၼိုင်ႈယဝ်ႉမဵဝ်းၼိုင်ႈ လႄႇၵႂႃႇတၢင်းၼိုင်ႈယဝ်ႉတၢင်းၼိုင်ႈ ပိူၼ်ႈၵေႃႈဢမ်ႇယႃႁဝ်းၼႆၶႃႈၼေႃႈ။ ႁဝ်းၵေႃႈ ၵႂႃႇသိုဝ်ႉၵိၼ်ယႃႈယႃ ၸွမ်းသႅင်ႇၸွမ်းဢီႈသင် ပဵၼ်ၶေႃးၸဵပ်းၵေႃႈ သိုဝ်ႉၵိၼ်ယႃႈၵႄႈၶေႃးၸဵပ်း၊ ဢႆၵေႃႈ သိုဝ်ႉၵိၼ်ယႃႈၵႄႈဢႆ၊ ပေႃးမီးၶႆႈၼႆၵေႃႈ သိုဝ်ႉၵိၼ်ယႃႈၶႆႈ ယႃႈၵႄႈပူတ်ႇလူတ်းၶႆႈဢဝ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၵေႃႈ ၵိၼ်ယဝ်ႉယဝ်ႉၼႆၵေႃႈ ႁဝ်းၶႃႈၵေႃႈ မႃးဢူပ်းၸွမ်းၸိူင်ႉၼႆၼႆၶႃႈၼေႃႈ။ ဢူပ်းယႃႈသမုၼ်ၽႆးၼႆၶႃႈၼေႃႈ။ ထႆးၵေႃႈႁွင်ႉသမုၼ်ၽႆး တႆးႁဝ်းၵေႃႈ ယႃႈႁၢၵ်ႈမႆႉႁၢၵ်ႈတွၵ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇ ၵူၼ်းမၢၼ်ႈမိူင်းႁဝ်း ပေႃးပဵၼ်မိူဝ်ႈၵူႈပွၵ်ႈ မိူဝ်ႈၵွၼ်ႇၵွၼ်ႇၼၼ်ႉၶႃႈၼေႃႈ။ ၵူၼ်းမီးလုၵ်ႈလႄႈၶႃႈၼေႃႈ။ ၵူၼ်းမီးလုၵ်ႈမႂ်ႇမႂ်ႇၼႆႉ ပိူၼ်ႈၵေႃႈ ဢမ်ႇမီးယႃႈယႃ မိူၼ်ၸိူင်ႉၼင်ႇ မိူင်းပိူၼ်ႈၼႆ ႁဝ်းၶႃႈၵေႃႈ လႆႈၸႂ်ႉ ယႃႈႁၢၵ်ႈမႆႉႁၢၵ်ႈတွၵ်ႇသေ မႃးဢူပ်းဢဝ်ၸိူင်ႉၼႆၼႆၶႃႈၼေႃႈ။ ၼၼ်ႉၵေႃႈ ပဵၼ်ၸိူင်ႉၼၼ်ၼႆၶႃႈ။ မၼ်းတေႁဵတ်းႁႂ်ႈတူဝ်ႁဝ်းမႆႈ ႁဵတ်းႁႂ်ႈၼိူဝ်ႉလိူတ်ႈႁဝ်းလႅၼ်ႈလီ ႁဵတ်းႁႂ်ႈလိူတ်ႈႁဝ်းလႅၼ်ႈလီ တူင်ႉၼိုင်လီၼႆၶႃႈၼေႃႈ။ ၸိူင်ႉၼႆၶႃႈ။ ၼႆႉၵေႃႈ ဢူပ်းဝႆႉၼႆၶႃႈ။ ဢူပ်းၼိုင်ႈ 10 ၼႃးထီးၼႆႉ 15 ၼႃးထီး ၶိုင်ႈၸူဝ်ႈမူင်း ၸိူင်ႉၼႆၼႆၶႃႈၼေႃႈ။ ဢူပ်း 10 မိၼိတ်ႉၼႆႉ 10 မိၼိတ်ႉ 15 မိၼိတ်ႉ 20 မိၼိတ်ႉ ၶိုင်ႈၸူဝ်ႈမူင်း ၸိူင်ႉၼႆၼႆၶႃႈၼေႃႈ။ ယူႇတီႈႁဝ်းတေၶၢမ်ႇလႆႈၼႆၶႃႈၼေႃႈ။ ပေႃးဝႃႈၶၢမ်ႇဢမ်ႇလႆႈ ဢဝ်ၸႂ်ႁုၵ်ႉၸႂ်ႁၢႆႉၼႃႇ မၼ်းမႆႈၼႃႇၼႆၵေႃႈ ႁဝ်းၶႃႈၵေႃႈ ပေႃးႁေလိုဝ်ႈသေၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ် သမုၼ်ၽႆးၶွင်ႁဝ်း တီႈဢၼ်ႁဝ်းဢူပ်းၼႆႉၼႆၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈ တူမ်ႈသႂ်ႇၼႂ်းမေႃႈၶဝ်ႈၸိူင်ႉၼႆၵူၺ်းၶႃႈ။ တူမ်ႈသႂ်ႇၼႂ်းမေႃႈၶဝ်ႈၸိူင်ႉၼႆသေ ႁဝ်းၵေႃႈ ၽုၺ်ႇဢၢႆ ႁႂ်ႈဢၢႆမၼ်းဢွၵ်ႇမႃးသေ ဢဝ်ၽႃႈႁူမ်ႇၽႃႈမႆႁဝ်း မႃးႁူမ်ႇတူဝ်ႁဝ်း ႁဝ်းၵေႃႈၼင်ႈယူႇ ၼင်ႈ ႁဝ်းၵေႃႈဢဝ်ၽႃႈႁူမ်ႇတူဝ်ႁဝ်း မႃးႁူမ်ႇသႂ်ႇၼႂ်း ႁႂ်ႈဢၢႆမၼ်းတွင်ႈၶိုၼ်ႈမႃးၸူးတူဝ်ႁဝ်း ၸိူင်ႉၼၼ်ၵူၺ်းၼႆၶႃႈ။ ၼႆၶႃႈ ၵေႃႈႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ။ ယႃႈၶူဝ်ႇဝိတ်ႉၼႆၶႃႈၼေႃႈ။ ယႃၸိူင်ႉႁိုဝ်လႆႈၵေႃႈ ႁဝ်းၵေႃႈတွင်ႈယႃၸိူင်ႉၼၼ်ယဝ်ႉ မိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ သမုၼ်ၽႆးမၼ်းၶႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ တႆးၵေႃႉပၼ်မႃးၼႆႉၵေႃႈ တွင်ႈယိၼ်းလီယိၼ်းၸူမ်းတႄႉတႄႉ တီႈဢၼ်တႆးၵေႃႉပၼ်မႃးၼႆၶႃႈၼေႃႈ။ မၼ်းၵေႃႈလီ ဢၢႆမၼ်းၵေႃႈႁွမ်ၼႆၶႃႈၼေႃႈ။ ဢၼ်ၼႆႉ မိူဝ်ႈလဵဝ်ၶႃႈၵေႃႈ ဢူပ်း 1 ဝၼ်းသွင်ပွၵ်ႈၼႆၶႃႈၼေႃႈ။ ၵၢင်ၼႂ်ပွၵ်ႈၼိုင်ႈ ၵၢင်ဝၼ်းပွၵ်ႈၼိုင်ႈၼႆၶႃႈၼေႃႈ။ ဢဝ်ၵၢင်ဝၼ်းၸႂ်ႈ ၵၢင်ၶမ်ႈၼႆၶႃႈၼေႃႈ။ ၵၢင်ၼႂ်ပွၵ်ႈၼိုင်ႈ ၵၢင်ၶမ်ႈပွၵ်ႈၼိုင်ႈၼႆႉ ၵၢင်ဝၼ်းတႄႉၶႃႈ ဢမ်ႇဢူပ်းယဝ်ႉ မၼ်းမႆႈၼႃႇၼႆၶႃႈၼေႃႈ။ ဢူပ်းယႃႈယႃ မေႃႈယႃႈယႃ။ ၼႆႉၶႃႈ လႆႈၼႆႉ။ ဢဝ်ႁႂ်ႈႁဝ်း ႁႂ်ႈမၼ်းပိၵ်ႉဢၼ်ၼၼ်ႉ။ ဢဝ်မႃးလဵဝ် သဵပ်ႇဝႆႉၼႃႇ။ မၼ်းၵေႃႈသဵပ်ႇၵွင်ႈ ၵေႃႈသဵပ်ႇဝႆႉ ၵွင်ႈ။ တေႁႂ်ႈပိုတ်ႇတူၺ်းၶႃႈ။ ၶႃႈတေပိၵ်ႉဝႆႉ ၵမ်းႁူတေဢွၵ်ႇမႃးဝႆႉ ပိုတ်ႇဢဝ်ၼႃႇ။ တင်ႈ။ ၼႃႇ။ ဢူဝ်ႈ မႆႈလႄႈ။ မၼ်းၸဵပ်းတူဝ်။ ၼႆႉၶႃႈ ယမ်မူတ်းၸွမ်းသိူဝ်ၸွမ်းႁႃႉ ႁိုဝ် ဢူပ်းႁႂ်ႈႁိုဝ်ဢွၵ်ႇဢွၵ်ႇၼႆႉၼႃႇၼႆႉ။ ၸဵပ်းပႅတ်ႈဢိတ်းၼိုင်ႈမိူဝ်ႈၵႆႈ။ မေႃႈတူဝ်ႈမၼ်းၵေႃႈ ၵွင်ႈလႄႈ။ ဢဝ်လႄႈ ပေႃးဢႃႈ မေႃထႅင်ႈဢႃႈ။ ဢဝ်လွၵ်းလႄႈ မႆႈဢႃႈ ၶႂ်ႈၶၢမ်ႈလႆႈ။ ဢဝ်ဢိတ်းၼိုင်ႈလူး။ မႆႈၼႃႇ။ မႆႈၼႃႇ ႁဝ်းပိၵ်ႉ ၸဝ်ႈသိူဝ်။ လႆႈၵမ်းၵေႃႈလႆႈ။ ဢူပ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢူပ်းသွင်ၵမ်းၶႃႈ။ ၼႆႉၶႃႈ မေႃႈ။ သဵပ်ႇႁႂ်ႈ ၵေႃႈ ၽုၺ်ႇၽႃမၼ်းဝႆႉဢိတ်းၼိုင်ႈ။ ယမ် ၸဵပ်းပႆတၢင်းတၢင်းၼႆႉ ၼမ်ႉယမ်မူတ်းလႄႈ။ ဢဝ်မီးၼမ်ႉ ဢဝ်ႁူးၾႆးၶဝ်ႈၼႃႇ။ မီးလူမ်းၶဝ်ႈ။ မီးပွင်ႇဢိတ်းၼိုင်ႈ။ ႁႃႉ မၼ်းလႆႈဢိတ်းၼိုင်ႈ။ မႆႈ မႆႈ။ မႆႈ မႆႈ။ သုတ်းဢၢႆ ၶဝ်ၼႂ်းၶူဝ်းၼင်ၼႆႉ ၶဝ်ၶႃႈၸိူဝ်း။ မၼ်းပိၵ်ႉဝႆႉ ဝီႇတီႇဢူဝ်ႇၼႆႉ တိုၵ်ႉၶိုၼ်ႈဝႆႉႁႃႉ။ ၶိုၼ်ႈဝႆႉ ပိၵ်ႉဝႆႉႁႃႉ။ ၵမ်းၼႆႉ ၶိုၼ်ႈ။ ယႃႇ။ မႆႈ။ ယမ်။ ၼႆႉ ပဵၼ်ႁိုဝ်လႆႈ ၸွင်ႇႁၼ်ႁူဝ်လႄႈ ႁိုဝ်လႆႈ ယမ်မူတ်းလႄႈ။ ဢူဝ်ႈ ပႆၸိူင်ႉၼႆၼႆႉၶႃႈၼေႃႈ။ ဢူဝ်ႈ ၽႂ်ပေႃးမႆႈၸွမ်းၼင်ႇတူဝ်ၸဝ်ႈၵဝ်ႇ ၶၢမ်ႇလႆႈၼၼ်ႉၼႆႉၶႃႈၼေႃႈ။ ၼႆႉၵေႃႈ ဢူပ်းသွင်ၵမ်းၼႆႉၶႃႈၼေႃႈ။ ဢူပ်းၵမ်းၼိုင်ႈ ယဝ်ႉၵေႃႈ ဢွၵ်ႇမႃးၸဵတ်ႉႁိူဝ်ႇ ဢဝ်ပဵၼ်ၸဵတ်ႉၼႃႇ။ ယဝ်ႉၵေႃႈ ၸဵတ်ႉႁိူဝ်ႇ ၸဵတ်ႉႁိူဝ်ႇ ယဝ်ႉၵေႃႈ ဢူပ်းထႅင်ႈၵမ်းၼိုင်ႈၼႆႉၶႃႈ သွင်ၵမ်းၼႆႉၶႃႈၼေႃႈ။ ၼမ်ႉမၼ်းၶဝ်ႈၼႃႇၶႃႈ။ မိူဝ်ႈလဵဝ်ၼႆႉ ၶူၼ်ၼင်တႄႉလႆႈဢၢႆၶိုၼ်ႈမႃးဢိတ်းယဝ်ႉၼႆၶႃႈၼေႃႈ။ ၼႆဝႃႈ မိူဝ်ႈသိုၼ်းၼႆႉ လႆႈဢၢႆသင် ၼူမ်သင်ၵေႃႈ ဢမ်ႇလႆႈယိၼ်းဢၢႆသင်ၼႆၶႃႈၼေႃႈ။ မိူဝ်ႈၼႆႉတႄႉ လႆႈၶိုၼ်ႈဢိတ်းယဝ်ႉၼႆၶႃႈၼေႃႈ။ လီၶိုၼ်ႈမႃးဢိတ်းယဝ်ႉၼႆၶႃႈ။ သႂ်ႇပႆယၢမ်း မႂ်ႇ ဢူဝ်ႈ ပီႈၵေႃႈ တူဝ်မဝ် ၸႂ်မဝ် ၶျူတ်ႈၶျိုၼ်ႈၶိုၼ်ႈၼႆၶႃႈ။ ၶူဝ်ႇဝိတ်ႉ ၶူဝ်ႇဝိတ်ႉ။ ယႃႈမၼ်းတေႁွမ်ၼႆၼေႃႈ၊ တေႁွမ်ဢၢႆမိၼ်ႉဝႆႉၼႆၼေႃႈ။ ပၢၼ်မိၼ်ႉ မိၼ်ႉသလၢင်ႇ မိၼ်ႉသလၢင်ႇ မိၼ်ႉမဵဝ်းၵိၼ်ၼႆႉ တေပဵၼ်မိၼ်ႉသူတ်ႇ မိၼ်ႉဢၼ်ၸႅတ်ႈၼၼ်ႉၼႆၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။